မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းတိုဝ်ႉတၢင်းဝၼ်းႁႅင်းၵၢၼ်လုမ်ႈၾႃႉ မေႇတေးၼၼ်ႉ ၼင်ႇႁိုဝ်တေၶွတ်ႇၽွတ်ႈလႆႈ ၸုမ်းႁႅင်းၵၢၼ်လွတ်ႈလႅဝ်းၼႆသေ ၸုမ်းႁႅင်းၵၢၼ်ယၢၼ်မိူင်း တုၵ်းယွၼ်းထိုင်တီႈလူင်ပွင်ၸိုင်ႈထႆး ႁႂ်ႈလူင်းလၢႆးမိုဝ်းၸွမ်း ၸုမ်းႁႅင်းၵၢၼ်ၵူႈၸိုင်ႈမိူင်း ILO ၼႆၶႃႈဢေႃႈ။ ဝၼ်းထီႉ 1 လိူၼ်မေႇ ဝၼ်းၵူၼ်းႁဵတ်းၵၢၼ်လုမ်ႈၾႃႉၼၼ်ႉ ၶူင်းၵၢၼ်ပၢႆးယူႇလီလႄႈ ပၼ်တၢင်းႁူႉႁႅင်းၵၢၼ်ၸၢဝ်းၶိူဝ်း MAP Foundation၊ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း HRDF၊ ၸုမ်း Empower၊ ၸုမ်းႁႅင်းၵၢၼ်ၽွမ်ႉႁူမ်ႈ WSA၊ ၸုမ်းႁူမ်ႈတုမ်ႁႅင်းၵၢၼ် MWF၊ ၸုမ်းႁႅင်းၵၢၼ်ၵႅဝ်ႈသႅင်ငိုၼ်းၶမ်းလမ်းပၢင်း လႄႈ ၸုမ်းႁႅင်းၵၢၼ်ယဵပ်ႉၽႃႈသၼ်ၵမ်ႇပႅင်းၶဝ် ၽွမ်ႉႁူမ်ႈၵၼ်သေ ၵႂႃႇယိုၼ်ႈလိၵ်ႈ ဢၼ်ပႃးၶေႃႈတုၵ်းယွၼ်း 10 ၶေႃႈ တီႈလုမ်းၵွၼ်းၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ၼေႃႈ ဝၼ်းထီႉ 30 မိူဝ်ႈၼႆႉၵေႃႈ ပဵၼ်ဝၼ်းႁႅင်းၵၢၼ်လုမ်ႈၾႃႉၼႆလႄႈ ႁဝ်းၶႃႈၵေႃႈ လႆႈမႃးၶဝ်ႈႁူမ်ႈတုၵ်းယွၼ်း သုၼ်ႇလႆႈသုၼ်ႇပဵၼ်ၶွင်ႁႅင်းၵၢၼ်ၶႃႈဢေႃႈ။ ယွၼ်းႁႂ်ႈလူင်ပွင်ၸိုင်ႈမိူင်းထႆးၶဝ်ၼႆႉ လူင်းလၢႆးမိုဝ်းပၼ် လူင်းလၢႆးမိုဝ်း ႁႂ်ႈလူင်းၼႄးၼမ်း ILO ၶႃႈၼေႃႈ။ ဢေႃႈ ILO 87 လႄႈ 98 ၼႆၶႃႈဢေႃႈ။ ယဝ်ႉၵေႃႈ ၼင်ႇႁိုဝ်ႁႅင်းၵၢၼ်ၶဝ် ပေႃးတေလႆႈၵေႃႇတင်ႈ ၸုမ်းမႃးႁႂ်ႈ ၸင်ႇဝႃႈလွတ်ႈလႅဝ်းၼႆၶႃႈဢေႃႈ။ ဢေႃႈၶႃႈ ၵေႃႈမိူဝ်ႈၼႆႉၵေႃႈ လႆႈဝႃႈ မီးတၢင်းသိုဝ်ႈၶႃႈၼေႃႈ လႆႈဝႃႈ ႁၼ်ႁႅင်းၵၢၼ်တႆးႁဝ်းၶႃႈ မႃးၸွႆႈၵၼ်ၼမ် ယဝ်ႉၵေႃႈ တီႈတႄႉႁဝ်းၶႃႈမႃးၵၼ်ၼႆႉ ၵူၺ်းၼႆႉ တီႈတႄႉတီႈႁူင်းႁႅမ်းၵေႃႈ ယင်းမီးထႅင်ႈၶႃႈၼႃႇ။ ႁဝ်းၶႃႈမႃးၵၼ်မွၵ်ႈ 30 ပၢႆၵူၺ်းၶႃႈၼေႃႈ။ ဢေႃႈၶႃႈ တၢင်းပွတ်းၼိူဝ်ၶႃႈၼေႃႈ ၽၢၵ်ႇၼိူဝ်ၶႃႈၼေႃႈ ႁဝ်းၶႃႈယိုၼ်ႈတီႈၵဵင်းမႂ်ႇတီႈလဵဝ်ၵူၺ်းၶႃႈဢေႃႈ။ ၶေႃႈတုၵ်းယွၼ်းသုၼ်ႇလႆႈႁႅင်းၵၢၼ် 10 ၶေႃႈၼၼ်ႉ ၽႄဝႆႉသွင်တွၼ်ႈသေယိုၼ်ႈယွၼ်း။ တွၼ်ႈၼိုင်ႈတႄႉ ၸဝ်ႈၼႃႈတီႈၸႄႈတွၼ်ႈၵဵင်းမႂ်ႇ ဢမ်ႇတၢပ်ႈပႂ်ႉၶေႃႈၸီႉသင်ႇပႃႈၼိူဝ်သေ ၸၢင်ႈၵႄႈလိတ်ႈပၼ်လႆႈ။ မိူၼ်ၼင်ႇႁႂ်ႈႁႅင်းၵၢၼ်ၵူႈၵေႃႉ လႆႈႁပ်ႉႁွင်းၵၢၼ်ပၢႆးယူႇလီ ၼႂ်းတူင်ႇဝူင်းၵူၼ်း ပရၵၼ်သင်ၶူမ်း၊ ႁႂ်ႈလႆႈၵႃႈႁႅင်းတီႈဢေႇသုတ်း 1 ဝၼ်း 300 ဝၢတ်ႇ၊ ႁႂ်ႈပေႃႈလဵင်ႉမႄႈလဵင်ႉၶဝ် မၵ်းမၼ်ႈပၼ်ဝၼ်းလိုဝ်ႈ ၶၢဝ်းယၢမ်းႁဵတ်းၵၢၼ်တႃႇႁႅင်းၵၢၼ်၊ ႁႂ်ႈလႆႈၵေႃႇတင်ႈၸုမ်းႁူမ်ႈတုမ်ၵူၼ်းႁဵတ်းၵၢၼ် ဢၼ်ပႃးၵူႈၾၢႆႇၾၢႆႇ မိူၼ်ၼင်ႇၸဝ်ႈၼႃႈတီႈႁႅင်းၵၢၼ်၊ ၽူႈတၢင်တူဝ်ႁႅင်းၵၢၼ်၊ ၾၢႆႇမၢႆမီႈလႄႈ ပေႃႈလဵင်ႉမႄႈလဵင်ႉ၊ ႁႂ်ႈၵႄႈလိတ်ႈလွင်ႈပၼ်ငိုၼ်း 100 ဝၢတ်ႇ ၸိူဝ်းယိပ်းၽၢတ်ႉသပွတ်ႉ ၸူဝ်ႈၶၢဝ်း ၽွင်းၵႂႃႇလၢႆးငၢၼ်းတူဝ် တႃႇ 90 ဝၼ်း ၸဵမ်ၸိူဝ်းၼႆႉ။ ထႅင်ႈတွၼ်ႈၼိုင်ႈတႄႉ တုၵ်းယွၼ်းထိုင်ၸွမ်ၽွင်းလူင်မိူင်းထႆး ပရယုတ်ႉ ၸၼ်ႇဢူဝ်းၶျႃး။ ၶေႃႈတုၵ်းယွၼ်းတႄႉ ႁႂ်ႈလူင်ပွင်ၸိုင်ႈလူင်းလၢႆးမိုဝ်း ၶေႃႈတူၵ်းလူင်းၸုမ်းႁႅင်းၵၢၼ်ၵူႈၸိုင်ႈမိူင်း ILO မၢႆ 87 လႄႈ 97၊ ႁႂ်ႈတူၺ်းထိုင်ႁႅင်းၵၢၼ်ယၢၼ်မိူင်း ႁႂ်ႈမီးသုၼ်ႇလႆႈမိူၼ်ၼင်ႇႁႅင်းၵၢၼ်ၵူၼ်းထႆး၊ ႁႂ်ႈၵိုတ်းယိုတ်းပၼ်လွင်ႈၵဵပ်းငိုၼ်းၵွင်ၵၢင် ၼိုင်ႈၵေႃႉ 1 ပီ 1000 ဝၢတ်ႇ ဝႃႈတႃႇၵမ်ႉၸွႆႈပၼ်ၶိုၼ်း ၽွင်းႁႅင်းၵၢၼ်ယၢၼ်မိူင်း တေပွၵ်ႈမိူဝ်းႁိူၼ်း ဝႃႈၼႆ။ รัฐบาล ก็คืออยากให้รัฐบาลเนี่ย มีการแก้ไข တႃႇႁႂ်ႈမိူင်းထႆးၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ ယွၼ်ႉႁႅင်းၵၢၼ်ၵူၼ်းထႆးဢၼ်လဵဝ်ၵူၺ်းဢမ်ႇၸႂ်ႈ ပႃးႁႅင်းၵၢၼ်ယၢၼ်မိူင်း။ ယွၼ်ႉၼၼ် ၸင်ႇလႆႈတုၵ်းယွၼ်းဝႃႈ ႁႂ်ႈတူၺ်းထိုင်ႁႅင်းၵၢၼ်ယၢၼ်မိူင်း ႁႂ်ႈမီးသုၼ်ႇလႆႈမိူၼ်ၼင်ႇႁႅင်းၵၢၼ်ၵူၼ်းထႆး။ ငိုၼ်းၵွင်ၵၢင်ဢၼ်တေၵမ်ႉၸွႆႈပၼ်ၶိုၼ်း တႃႇႁႅင်းၵၢၼ်ယၢၼ်မိူင်းတေပွၵ်ႈမိူဝ်းၶိုၼ်းၼၼ်ႉ တႃႇတေလႆႈၶိုၼ်းၵေႃႈယၢပ်ႇ လႆႈယွၼ်းၶၵ်ႉတွၼ်ႈမၼ်းၵေႃႈၼမ်။ တီႈတႄႉမၼ်း ႁႅင်းၵၢၼ်ယၢၼ်မိူင်း တႃႇတေပွၵ်ႈမိူဝ်းၶိုၼ်း ဝၢၼ်ႈမိူင်းၽႂ်မိူင်းမၼ်းၼၼ်ႉၵေႃႈ ၶဝ်မီးငိုၼ်းၵုမ်ႇထုၼ်ႈယူႇႁင်းမၼ်း။ ယွၼ်ႉၼၼ် ၸင်ႇလႆႈတုၵ်းယွၼ်း ႁႂ်ႈႁုပ်ႈယိုတ်းပၼ်လွင်ႈၵဵပ်းငိုၼ်းၵွင်ၵၢင်ၼၼ်ႉ။ สิ่งที่เราเห็นก็คือการที่เรียกให้แรงงานส่งเงินเข้ากองทุนส่งกลับเนี่ย มีแรงงานบางคนที่พยายามจะไปใช้สิทธิ์ ယိူင်းဢၢၼ်းတွၼ်ႈတႃႇဝၼ်းႁႅင်းၵၢၼ်လုမ်ႈၾႃႉ မေႇတေးၼႆႉသေ မိူဝ်ႈဝၼ်းထီႉ 30 လိူၼ်ဢေႇပရႄႇ လႄႈတင်းဝၼ်းထီႉ 1 လိူၼ်မေႇၼၼ်ႉၵေႃႈ ယူႇတီႈၸုမ်း MAP Foundation လႆႈၸတ်းႁဵတ်းပၼ်ပၢင် Workers Get Together ပွၵ်ႈၵမ်းထီႉသွင် တွၼ်ႈတႃႇႁႅင်းၵၢၼ်ယၢၼ်မိူင်း လႆႈဢုပ်ႇလၢတ်ႈၼႄလွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်းႁႅင်းၵၢၼ် သုၼ်ႇလႆႈလႄႈမၢႆမီႈႁႅင်းၵၢၼ် ငိုၼ်းၶဝ်ႈလႄႈငိုၼ်းၸႂ်ႉၸၢႆႇ တွၼ်ႈတႃႇႁႅင်းၵၢၼ် ဢၼ်ပဵၼ်ႁႅင်းၵၢၼ်ၵေႃႇသၢင်ႈ ႁႅင်းၵၢၼ်ၽုၵ်ႇသွမ်ႈ မႄႈဝၢၼ်ႈ ႁႅင်းၵၢၼ်ႁဵတ်းၼႂ်းလၢၼ်ႉတၢင်းၵိၼ် လႄႈတင်းႁႅင်းၵၢၼ်ႁဵတ်းၼႂ်းႁူင်းၸၢၵ်ႈ ၸဵမ်ၸိူဝ်းၼႆႉၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။